မႂ်ႇသုင်ၶႃႈ ႁူပ်ႉထူပ်းတင်းၶႃႈ သႅင်လႃႈၼူၼ်းၶႃႈ။ ၶႃႈတေမႃးသွၼ်ပၼ် မႄႈၵပ်းငဝ်ႈ ဢၼ်ပဵၼ် ဢႃ ယဝ်ႉၵေႃႈ တေလေႃး တူၼ်းသဵင်ႁူၵ်းတူၼ်း လေႃးတူၺ်းတူဝ်မႄႈလိၵ်ႈတႆးႁဝ်းၶႃႈ ၵမ်ႈၼမ်ၶႃႈၼေႃႈ။ ဢွၼ်ၵၼ်လၢတ်ႈႁေႃးၸွမ်းသေၵမ်းၶႃႈ။ ပႃႉ ဢႃ ၸမ်ႈၼႃႈ ပႃး၊ သႃႉ ဢႃ ၸမ်ႈတႂ်ႈ သႃႉ၊ ပႃႉ ဢႃ ၸမ်ႈၼႃႈ ပႃး၊ သႃႉ ဢႃ ၸမ်ႈတႂ်ႈ သႃႉ၊ ပႃး သႃႉ၊ ပႃး သႃႉ။ မႃႉ ဢႃ ၸမ်ႈၼႃႈ မႃး၊ ႁႃႉ ဢႃ ႁႃ၊ မႃႉ ဢႃ ၸမ်ႈၼႃႈ မႃး၊ ႁႃႉ ဢႃ ႁႃ၊ မႃး ႁႃ။ ယႃႉ ဢႃ ယၵ်းၸမ်ႈ ယႃႈ၊ ယႃႉ ဢႃ ယႃ၊ ယႃႉ ဢႃ ယၵ်းၸမ်ႈ ယႃႈ၊ ယႃႉ ဢႃ ယႃ၊ ယႃႈ ယႃ။ တႃႉ ဢႃ ၸမ်ႈၼႃႈ တႃး၊ ၼႃႉ ဢႃ ယၵ်းၸမ်ႈ ၼႃႈ၊ တႃႉ ဢႃ ၸမ်ႈၼႃႈ တႃး၊ ၼႃႉ ဢႃ ယၵ်းၸမ်ႈ ၼႃႈ၊ တႃး ၼႃႈ။ ဢႃႉ ဢႃ ဢႃ၊ ႁႃႉ ဢႃ ၸမ်ႈၼႃႈ ႁႃး၊ ဝႃႉ ဢႃ ယၵ်းၸမ်ႈ ဝႃႈ၊ ဢႃႉ ဢႃ ဢႃ၊ ႁႃႉ ဢႃ ၸမ်ႈၼႃႈ ႁႃး၊ ဝႃႉ ဢႃ ယၵ်းၸမ်ႈ ဝႃႈ၊ ဢႃ ႁႃး ဝႃႈ။ ယႃႉ ဢႃ ယၵ်း ယႃႇ၊ မႃႉ ဢႃ ၸမ်ႈၼႃႈ မႃး၊ လႃႉ ဢႃ ယၵ်းၸမ်ႈ လႃႈ၊ ယႃႉ ဢႃ ယၵ်း ယႃႇ၊ မႃႉ ဢႃ ၸမ်ႈၼႃႈ မႃး၊ လႃႉ ဢႃ ယၵ်းၸမ်ႈ လႃႈ၊ ယႃႇ မႃး လႃႈ။ ပႃး သႃႉ၊ မႃး ႁႃ၊ ယႃႈ ယႃ၊ တႃး ၼႃႈ၊ ဢႃ ႁႃး ဝႃႈ၊ ယႃႇ မႃး လႃႈ။ ဢႃႉ ဢႃ ဢႃ၊ ဢႃႉ ဢႃ ယၵ်း ဢႃႇ၊ ဢႃႉ ဢႃ ယၵ်းၸမ်ႈ ဢႃႈ၊ ဢႃႉ ဢႃ ၸမ်ႈၼႃႈ ဢႃး၊ ဢႃႉ ဢႃ ၸမ်ႈတႂ်ႈ ဢႃႉ၊ ဢႃႉ ဢႃ ယၵ်းၶိုၼ်ႈ ဢႃႈ၊ ဢႃ ဢႃႇ ဢႃႉ ဢႃး ဢႃႉ ဢႃႈ။ ႁဝ်းၶႃႈဢဝ်တူဝ်ၵႃႉမႃးလေႃးၶႃႈ။ ၵႃႉ ဢႃ ၵႃ၊ ၵႃႉ ဢႃ ယၵ်း ၵႃႇ၊ ၵႃႉ ဢႃ ယၵ်းၸမ်ႈ ၵႃႈ၊ ၵႃႉ ဢႃ ၸမ်ႈၼႃႈ ၵႃး၊ ၵႃႉ ဢႃ ၸမ်ႈတႂ်ႈ ၵႃႉ၊ ၵႃႉ ဢႃ ယၵ်းၶိုၼ်ႈ ၵႃႈ၊ ၵႃ ၵႃႇ ၵႃႉ ၵႃး ၵႃႉ ၵႃႈ။ သင်ဝႃႈဢဝ်တူဝ်ၶႃႉမႃးလေႃးၼႆၵေႃႈ မၼ်းတေဢွၵ်ႇသဵင် ၶႃ ၶႃႇ ၶႃႉ ၶႃး ၶႃႉ ၶႃႈ။ ငႃ ငႃႇ ငႃႉ ငႃး ငႃႉ ငႃႈ။ ၸႃ ၸႃႇ ၸႃႉ ၸႃး ၸႃႉ ၸႃႈ။ သႃ သႃႇ သႃႉ သႃး သႃႉ သႃႈ။ ၺႃ ၺႃႇ ၺႃႉ ၺႃး ၺႃႉ ၺႃႈ။ တႃ တႃႇ တႃႉ တႃး တႃႉ တႃႈ။ ထႃ ထႃႇ ထႃႉ ထႃး ထႃႉ ထႃႈ။ ၼႃ ၼႃႇ ၼႃႉ ၼႃး ၼႃႉ ၼႃႈ။ ပႃ ပႃႇ ပႃႉ ပႃး ပႃႉ ပႃႈ။ ၽႃ ၽႃႇ ၽႃႉ ၽႃး ၽႃႉ ၽႃႈ။ ဢဝ်တူဝ်ၾႃႉၶႃႈၼေႃႈ။ ၾႃ ၾႃႇ ၾႃႉ ၾႃး ၾႃႉ ၾႃႈ။ မႃ မႃႇ မႃႉ မႃး မႃႉ မႃႈ။ ယႃ ယႃႇ ယႃႉ ယႃး ယႃႉ ယႃႈ။ ရႃ ရႃႇ ရႃႉ ရႃး ရႃႉ ရႃႈ။ လႃ လႃႇ လႃႉ လႃး လႃႉ လႃႈ။ ဝႃ ဝႃႇ ဝႃႉ ဝႃး ဝႃႉ ဝႃႈ။ တူဝ်လိုၼ်းသုတ်းၶႃႈၼေႃႈ ႁႃႉၶႃႈ။ ႁႃ ႁႃႇ ႁႃႉ ႁႃး ႁႃႉ ႁႃႈ။ မုင်ႈမွင်းဝႆႉဝႃႈ ပီႈၼွင်ႉၶဝ်တေသူၼ်ၸႂ်ယူႇၶႃႈၼႆ ယႃႇပေလိုမ်း လၢႆႉၶ် သျႄး သေၵမ်းၶႃႈ။ မႂ်ႇသုင်ၶႃႈ။